မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇလၢႆလၢႆတွၼ်ႈ တေမႃးပိုၼ်ၽၢဝ်ႇဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ လုၵ်ႈဢွၼ်ႇ ဢႃႇယု 7 ၶူပ်ႇၶႃႈ ထုၵ်ႇၺႃးၵေႃႉပဵၼ်မႄႈၼႆႉ ႁဵတ်းတီႈထိုင်တီႈပေႃးလူႉသဵင်ႈသၢႆၸႂ် မိူဝ်ႈဝၼ်းထီႉ 31 လိူၼ်ထူၼ်ႈ 3 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ 5 မူင်းပၢႆ 25 မိၼိတ်ႉ ႁူင်းပလိၵ်ႈမိၼ်းပူရီးၶႃႈ လႆႈႁပ်ႉတိူင်ႇလၢတ်ႈတီႈ ၼၢင်းၼၼ်းထၼ်း ထၼ်းမဵၼ်း ဢႃႇယုလႆႈ 50 ပီ ပဵၼ်ၵူၼ်းမိူင်းႁူမ်ႈတုမ်ၶႃႈ ၵေႃႉပဵၼ်မႄႈထဝ်ႈလုၵ်ႈဢွၼ်ႇၼႆၶႃႈၼေႃႈ ဝႃႈလုၵ်ႈဢွၼ်ႇယိင်း ၸိုဝ်ႈႁွင်ႉဝႃႈ သုဝတ်ႉတီႇတုၼ်း ဢႃႇယုလႆႈ 7 ၶူပ်ႇ ပဵၼ်ၵူၼ်းမိူင်းႁူမ်ႈတုမ် လူႉသဵင်ႈသၢႆၸႂ်ၵႂႃႇ လူၺ်ႈတီႈဢမ်ႇႁူႉလွင်ႈႁူႉတၢင်းမၼ်း တီႈႁူင်းယႃယႃ သိၼ်ၽႅတ်ႉ သေႇရီရၵ်ႉ သဵၼ်ႈတၢင်းသေႇရီထႆး ၶႂၢင်မိၼ်းပူရီး မိူင်းၵွၵ်ႇ ၵုင်းထဵပ်ႈၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁူမ်ႈမိုဝ်းၵၼ်တင်းၾၢႆႇၵဵဝ်ႇၶွင်ႈသေၵေႃႈ လႆႈလူင်းပိုၼ်ႉတီႈၵႂႃႇၵူတ်ႇထတ်းတူၺ်းၼႆၶႃႈ။ ပိုၼ်ႉတီႈဢၼ်ပဵၼ်ၼၼ်ႉတႄႉၵေႃႈ ပဵၼ်ႁိူၼ်းမၢႆ 148/78 ရၢမ်းၶမ်းႁႅင် 190 ၶႃႈ ၶႂၢင်မိၼ်းပူရီး ၶဵတ်ႇမိၼ်းပူရီး မိူင်းၵွၵ်ႇ ၵုင်းထဵပ်ႈၼႆဢေႃႈ။ လႆႈတွင်ႈလႆႈထၢမ်သေၵေႃႈ လႆႈႁူပ်ႉထူပ်းႁၼ်ဝႃႈ လွင်ႈတၢင်းၶွင်လုၵ်ႈဢွၼ်ႇလႆႈလူႉသဵင်ႈသၢႆၸႂ်ၵႂႃႇၼႆႉတႄႉၵေႃႈ ယုမ်ႇဝႃႈ ထုၵ်ႇၵေႃႉပဵၼ်မႄႈၶႃႈၼႃႇ ၸိုဝ်ႈႁွင်ႉဝႃႈ ၼၢင်းမဵဝ်းပပႃႇထုၼ်း ဢႃႇယုလႆႈ 34 ပီ ဢဝ်တၢင်းၸိူၵ်ႈသေၵေႃႈ ႁတ်းတီႈၶေႃး ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ သိုပ်ႇၼၼ်ႉၵေႃႈ လႆႈပၢႆႈၵႂႃႇ ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်တၢင်းသၢၵ်ႈသေႇလၵ်းထၢၼ်မၼ်းသေ တေၸွမ်းႁႃတူဝ်ၵေႃႉပဵၼ်မႄႈၼႆႉ မႃးပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးဝႃႈၼႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပေႃးဝႃႈမႃးထွမ်ႇတူၺ်းၸိုဝ်ႈတႄႉၵေႃႈ လႅပ်ႈတေပဵၼ်ပီႈၼွင်ႉၵူၼ်းမၢၼ်ႈၶႃႈၼေႃႈ။ ပေႃးဝႃႈၶႃႈဢွၵ်ႇသဵင်ပီႈၼႆႉ ၶႂၢင်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ ဝဵင်းမူႇၸေႊၶႃႈ။ ဢၼ်ၼႆႉၵေႃႈ တီႈမူႇၸေႊၼႆႉၶႃႈၼႃႇ မီးလွင်ႈလၵ်ႉဢဝ်ၼမ်ႉမၼ်းၸၢၵ်ႈၵၼ်တီႈၼႂ်းၵႃးၼႆဝႃႈၼႆ။ ယၢမ်းၽွင်းတေႃႈလဵဝ် ၼမ်ႉမၼ်းၸၢၵ်ႈ ၼမ်ႉမၼ်းသႂ်ႇလူတ်ႉသႂ်ႇၵႃး ႁႃယၢပ်ႇမႃး ၵူႈမိူဝ်ႈၵူႈဝၼ်းလႄႈ ထိုင်တီႈ မီးမႃးလွင်ႈလၵ်ႉဢဝ်ၼမ်ႉမၼ်းၼႂ်းၵႃးၵၼ် ဝႃႈၸိူင်ႉၼႆယဝ်ႉၶႃႈ။ ၵူၼ်းမူႇၸေႊလၢတ်ႈၼႄတီႈသိုဝ်ႇၶၢဝ်ႇဝႃႈ တီႈဝဵင်းမူႇၸေႊ မိူင်းတႆးပွတ်းႁွင်ႇၼႆႉ မီးၽူႈလၵ်ႉမႃးလၵ်ႉၽွၵ်ႈဢဝ် ၼမ်ႉမၼ်းၼႂ်းၵႃး ဢၼ်ၵိုတ်းဝႆႉတီႈၼႃႈႁိူၼ်းၼႆဢေႃႈ။ ႁိူၼ်းဢၼ်ၺႃးပိူၼ်ႈမႃးလၵ်ႉဢဝ်ၼမ်ႉမၼ်းၸၢၵ်ႈၼႂ်းၵႃးၼၼ်ႉၼႆ မီးၼႂ်းပွၵ်ႉႁူဝ်မူၼ်ႇ မိူဝ်ႈၸဝ်ႉဝၼ်းထီႉ 1 လိူၼ်ထူၼ်ႈ 4 ပီ 2026 ၼႆႉ ၸဝ်ႈႁိူၼ်းလၢတ်ႈဝႃႈ တိုၼ်ႇမႃးၵေႃႈ လႆႈငိၼ်း ဢၢႆထၢတ်ႈသီႇၼမ်ႉမၼ်းၸၢၵ်ႈမဵၼ်ဝႆႉလႄႈ ၽိူဝ်ႇဝႃႈၸႅတ်ႈတူၺ်းၼႆၸိုင် ၸင်ႇလႆႈႁူႉဝႃႈ ၽူႈလၵ်ႉၼႆႉ မႃးတတ်းပႅတ်ႈလွတ်ႇၼမ်ႉမၼ်းတႂ်ႈၵႃးသေၵေႃႈ ၽွၵ်ႈဢဝ်ၼမ်ႉမၼ်းမၼ်းၵႂႃႇၸိူင်ႉၼႆဢေႃႈ။ ယင်းပၢႆတတ်းဝႆႉ သၢႆၾႆးၾႃႉ ဢၼ်တေႃႇဝႆႉ ၵွင်ႈဝူင်းၸွၼ်း CCTV လႄႈ ၽူႈလၵ်ႉပဵၼ်ၽႂ်ၼႆၵေႃႈ ဢမ်ႇၸၢင်ႈတူၺ်းယဝ်ႉ။ မူႇၸေႊၼႆႉ ဢမ်ႇငၢႆႈငၢႆႈယဝ်ႉ ဝႃႈၼႆဢေႃႈ။ ၵူၼ်းမူႇၸေႊထႅင်ႈၵေႃႉၼိုင်ႈ လၢတ်ႈဝႃႈ တေႃႈလဵဝ် တီႈဝဵင်းမူႇၸေႊၼႆႉ တင်းထၢတ်ႈသီႇ တင်းတီႇၸေႇ ထႆးတႄႉ ဢွၵ်ႇသဵင်ဝႃႈ တီႇၸဵဝ်းၼႆၼေႃႈ ၵႃႈၶၼ်ၶိုၼ်ႈ 1 လီႇတႃႇလႂ်ၼႆႉ 20,000 ပျႃးလႄႈ သင်ဝႃႈ ၼႂ်းၵႃးလႆႈသႂ်ႇဝႆႉတဵမ်ထၢင် ၶဝ်ႈလႆႈယူႇ 50 လီႇတႃႇလႄႈ လႆႈသုမ်းၵႂႃႇ ၵႃႈၶၼ်တၢၼ်ႇငိုၼ်း မွၵ်ႈ 10 သႅၼ် ၸိူဝ်းၼႆႉၼႆဢေႃႈ။ သိုပ်ႇလၢတ်ႈထႅင်ႈဝႃႈ တီႈပၢၵ်ႇႁႃႈလၵ်းတႄႉၵေႃႈ တိုၵ်ႉသိုဝ်ႉလႆႈ 1 လီႇတႃႇလႂ်ၼႆႉ 13,000 ယူႇ။ ၸုမ်းတပ်ႉဢူၺ်းလီၶဝ် ၵုမ်းထိင်းဝႆႉ ပမ်ႉၼမ်ႉမၼ်း မွၵ်ႈ 10 တီႈလႄႈ ၵမ်ႈၽွင်ႈၵေႃႈ ၶၢမ်ႈၵႂႃႇသႂ်ႇတၢင်းမိူင်းၶႄႇ။ တီႈမိူင်းၶႄႇတႄႉ 1 လီႇတႃႇလႂ် 6,000 ပျႃးၵူၺ်း၊ ၵူၺ်းၵႃႈဝႃႈ မၼ်းလႆႈၵႂႃႇၵႆၼႃႇ ႁိုင်ၵေႃႈႁိုင်ၼႃႇၼႆဢေႃႈ။ ၼမ်ႉမၼ်းၸၢၵ်ႈ တီႈဝဵင်းမူႇၸေႊၼႆႉ လုၵ်ႉတၢင်းမိူင်းၶႄႇၶဝ်ႈမႃးသေ မီးသႅၼ်းၼမ်ႉမၼ်းမဵဝ်းလဵဝ်ၵူၺ်း။ မူႇၸေႊ တိုၵ်ႉမီးပႃႈတႂ်ႈသိုၵ်းမၢၼ်ႈၵုမ်းၵမ်ဝႆႉသေ ၽူႈလၵ်ႉၵူၼ်းၸူၼ်လိူင်ႇၼမ် မီးလွင်ႈတီႉၺွပ်းဢဝ်ၵၼ် လူႉသဵင်ႈသၢႆၸႂ်ပၢႆသေ ဢမ်ႇပၢႆၼၼ်ႉသေဢမ်ႇၵႃးၶႃႈ ၽွင်းမိူဝ်ႈၼမ်ႉမၼ်းၸၢၵ်ႈႁႃယၢပ်ႇၼႆႉ ၸင်ႇမီးမႃးထႅင်ႈ လွင်ႈလၵ်ႉၽွၵ်ႈဢဝ်ၼမ်ႉမၼ်းၸိူင်ႉၼႆၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈမႃးဢုပ်ႇဢူဝ်းၵၼ်ဢိတ်းၼိုင်ႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၢဝ်ႇငၢဝ်းဢၼ်ၵိူတ်ႇၶိုၼ်ႈပိူင်ပဵၼ်တီႈၼႂ်းမိူင်းတႆးၼႆႉၵေႃႈ ပဵၼ်လွင်ႈတီႈၸႂ်ဢမ်ႇလီၸွမ်းၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ သေလႄႈ ပေႃးဝႃႈႁဝ်းၶႃႈမႃးတူၺ်းတၢင်ႇတီႈတၢင်ႇမိူင်းၶႃႈၼေႃႈ တီႈဢၼ်ပိူၼ်ႈမီးလွင်ႈၶဵင်ႈၶႅင်ၵူတ်ႇထတ်းဝႃႈ တီႉၺွပ်းၵူၼ်းဢမ်ႇမီးဝတ်းမီးဝႂ်ဝႃႈ တီႉၺွပ်းၵူၼ်းဢမ်ႇၸွမ်းမၢႆမီႈၼႆ မၢင်ၵေႃႉၵေႃႈတေပၼ်တၢင်းႁၼ်ထိုင်ဝႃႈ ႁဵတ်းသင်လႄႈ ပိူၼ်ႈပေႉၶဵင်ႈၶႅင်ထတ်းလူင်ပေႃးထၢၼ်ႇၼၼ်ႉၼေႃႈ၊ ႁဵတ်းသင်လႄႈ ပေႉၵျၢမ်းၼေႃႈၼႆ မၢင်ၵေႃႉၵေႃႈတေဝႃႈႁဵတ်းၼႆၶႃႈၼေႃႈ။ ၵူၺ်းၵႃႈ မၢင်ၵေႃႉတႄႉၵေႃႈႁၼ်ထိုင်ဝႃႈ ပိုၼ်ႉတီႈလႄႈသေဢမ်ႇဝႃႈၶႃႈၼေႃႈ ပေႃးဝႃႈ ဢမ်ႇမီးလွင်ႈၵူတ်ႇထတ်းၵုမ်းၵမ်ၼႆ ဢဝ်ၵႂႃႇဢဝ်မႃးၼႆ ၼႂ်းဝၢၼ်ႈၼႂ်းဝဵင်းမၼ်းၵေႃႈ ဢမ်ႇမီးလွင်ႈႁူမ်ႇလူမ်ႈၼႃႇၼေႃႈ။ ၵူၼ်းလၵ်ႉၵူၼ်းၸူၼ်ႁႃႉ ၵူၼ်းဢၼ်ႁဵတ်းလၢၵ်ႇလၢၵ်ႇလၢႆးလၢႆးၼႆ ၸိူင်ႉၼႆ မၼ်းၵေႃႈမီးၶႃႈၼေႃႈ။ ၵူၼ်းမၢင်ပွၵ်ႈၼႆႉ ပေႃးဝႃႈပဵၼ်ၵူၼ်းတီႈၼႂ်းမူႇၼႂ်းဝၢၼ်ႈတႄႉ မၼ်းၵေႃႈႁူႉၸၵ်းၵၼ်ယူႇလႄႈၼေႃႈ ဝႃႈၽႂ်ပဵၼ်ၽႂ် ၵေႃႉၼၼ်ႉပဵၼ်ၵေႃႉၼႆႉ ပဵၼ်လုၵ်ႈၽႂ်လၢၼ်ၽႂ်ၼႆ။ ၵူၺ်းၵႃႈဝႃႈ မၢင်ပိုၼ်ႉတီႈ တီႈဝႃႈမီးၵူၼ်းတၢင်ႇတီႈသီႇလႅၼ်မႃးယူႇမႃးသၢင်ႈသဝ်းၼမ်ၼႆ ၵေႃႈဢမ်ႇႁူႉၸွမ်းပိုၼ်းပိူၼ်ႈ ဝႃႈသင်ဝႃႈႁဵတ်းၼႆ ဢမ်ႇသင်ထုၵ်ႇ မၼ်းၵေႃႈၸၢင်ႈပဵၼ်ၽေးတေႃႇၵူၼ်းၼႂ်းဢိူင်ႇဝၢၼ်ႈႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈတႄႉ ၸိူင်ႉၼႆၼႃႇ။ ဢေႃႈၶႃႈ ၵမ်းၼႆႉမႃးတူၺ်းၶၼ်ၼမ်ႉမၼ်းဢိတ်းၶႃႈ။ ၶၼ်ၼမ်ႉမၼ်းမႃးၵၢင်ၶိုၼ်းလိုၵ်ႉထႅဝ်ၼႃႇ ၵူႈၵေႃႉၶႃႈ။ တိုၵ်ႉႁၼ်ၶၢဝ်ႇဢၼ်ၼႆႉ မိူဝ်ႈၶမ်ႈဝႃးၵၢင်ၶိုၼ်းလိုၵ်ႉ 10 မူင်းပၢႆၸိူင်ႉၼႆဢေႃႈ။ ၶၼ်ၼမ်ႉမၼ်းၶိုၼ်ႈထႅဝ်ၶႃႈၼႃႇ တီႈမိူင်းထႆးၼႆႉဢေႃႈ။ ၼႂ်းဝၼ်းထီႉ 2 လိူၼ်ထူၼ်ႈထီႉ 4 ပီ 2026 ၶိင်ႇၶၢဝ်းယၢမ်းၵၢင်ၼႂ် 5 မူင်းၶႃႈ ၶၼ်ၼမ်ႉမၼ်းၶိုၼ်ႈၶႃႈ။ ဢၼ်တီႇသႄႇၶႃႈၼေႃႈ ဢမ်ႇၼၼ် ပီႈၼွင်ႉၶႃႈ မၢင်ၸိူဝ်းတေဝႃႈ တီႇသႄႇ တီႇသႄႇၼႆၼၼ်ႉၼႃႇ လုၵ်ႉတီႈ 41.44 သေၵေႃႈ ၶိုၼ်ႈထႅင်ႈ 3.50 ၶႃႈၼႃႇ။ ဢလူဝ်း ၶိုၼ်ႈ 3 ဝၢတ်ႇ ၸမ် 4 ဝၢတ်ႇၶႃႈၼေႃႈ။ ၵေႃႈတေပဵၼ်ၵႂႃႇၶၼ် 1 လီႇတႃႇလႂ်ၼႆႉ 44.94 ၼႆၶႃႈ။ ဢေႃႈ ပႅၼ်ႇသိၼ်ႇၶႃႈ လုၵ်ႉတီႈ 51.34 သေၵေႃႈ ၶိုၼ်ႈထႅင်ႈ 1.20 ၶႃႈ ပဵၼ်မႃး ဝၢဝ်ႇ ပႅၼ်ႇသိၼ်ႇၼႆႉ ၵႃႈလိူဝ်ပိူၼ်ႈၼေႃႈ 52.54။ ၵႅတ်ႉသူဝ်းႁေႃး 95 လုၵ်ႉတီႈ 42.75 သေ ၶိုၼ်ႈမႃးထႅင်ႈ 1.20 ၶႃႈ ပဵၼ်ၵႂႃႇ 43.95။ ၵႅတ်ႉသူဝ်းႁေႃး 91 ၼေႃႈ လုၵ်ႉတီႈ 42.38 သေ ၶိုၼ်ႈထႅင်ႈ 1.20 ပဵၼ်ၵႂႃႇ 43.58 ၶႃႈ။ ယဝ်ႉၵေႃႈ E20 လုၵ်ႉတီႈ 37.75 သေ ၶိုၼ်ႈထႅင်ႈ 1.20 ပဵၼ်ၵႂႃႇ 38.95 ၼႆဢေႃႈ။ E85 ၶႃႈ လုၵ်ႉတီႈ 34.49 ၶိုၼ်ႈထႅင်ႈ 1.20 ပဵၼ်ၵႂႃႇ 35.69 ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၼ်ၼမ်ႉမၼ်းၼႆၶႃႈၼေႃႈ။ ၶေႃႈမုၼ်းၼႆႉ မီးၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၼႆၶႃႈဢေႃႈ။ ၶၼ်ၼမ်ႉမၼ်းၶိုၼ်ႈထႅင်ႈယဝ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶၼ်ၼမ်ႉမၼ်းၵေႃႈၶိုၼ်ႈ ၶၼ်ၶႆႇၵႆႇ ၶၼ်ၼိူဝ်ႉမူ ၶၼ်ၵူႈသမ်ႇသႅၼ်းပိူင်ၼေႃႈ ဢၼ်ၶိုၼ်ႈၼႆႉမီးသင်ၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးထွမ်ႇတူၺ်းဢၼ်ၼႆႉဢိတ်းၼေႃႈ ၶၼ်ၶမ်းတီႈၼႂ်းမိူင်းထႆးၶႃႈ။ ၶၼ်ၶမ်းတီႈၼႂ်းမိူင်းထႆးၼႆႉ ပဵၼ်ၵႂႃႇၵႃႈႁိုဝ်ၼႆၶႃႈၼေႃႈ။ ၶမ်းတႅင်ၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆၼေႃႈ 1 ဝၢတ်ႇၼႆႉ တေၶၢႆလႆႈယူႇ ဝၢဝ်ႇ ၶၼ်ၶမ်းၵေႃႈၶိုၼ်ႈ 72,700 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 72,900။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,252။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,700 ၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။